မႂ်ႇသုင်ပီႈၼွင်ႉ ၽူႈထွမ်ႇသဵင်တႆးႁဝ်းၶဝ် တင်းသဵင်ႈၶႃႈ။ ထိုင်မႃး တွၼ်ႈၶၢဝ်ႇၸုမ်ႇၼိုင်ႈၼႆၶႃႈ လႆႈႁူပ်ႉထူပ်းတင်းၶႃႈ ၸၢႆးၸွမ်ဝၼ်းၼႆၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ၵူႈၵေႃႉ ႁႂ်ႈယူႇလီမီးႁႅင်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉသေၵမ်းၼႆၶႃႈ။ ၼႂ်းၶၢဝ်ႇၸုမ်ႇၼိုင်ႈ ပုၼ်ႈတႃႇၶမ်ႈၼႆႉ တေလႆႈငိၼ်းထွမ်ႇ ၶၢဝ်ႇၵူၼ်းၸၢႆး ဢမ်ႇႁူႉၸၵ်းၸိုဝ်ႈၵေႃႉၼိုင်ႈ ဢဝ်ၵွင်ႈယိုဝ်းၼၢင်းယိင်း တီႈၼႂ်းလၢၼ်ႉ ၵႅတ်းၶူၼ်ႁူဝ် လႄႈ ၶၢဝ်ႇမုၵ်ႉၸုမ်းၼၢင်းယိင်းၸိုင်ႈတႆး ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း သီႇပေႃႉၼႆၶႃႈ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း ဢွၵ်ႇၼႄဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉၶႃႈ။ ပူၼ်ႉမႃးမိူဝ်ႈဝႃး ဝၼ်းထီႉ 13 ၼၼ်ႉ တီႈဝဵင်းတႃႈၶီႈလဵၵ်း မီးၵူၼ်းၸၢႆးၵေႃႉၼိုင်ႈ ဢမ်ႇႁူႉၸၵ်းၸိုဝ်ႈၼႆၶႃႈ ဢဝ်ၵွင်ႈယိုဝ်းၼၢင်းယိင်း တီႈၼႂ်းလၢၼ်ႉ ၵႅတ်းၶူၼ်ႁူဝ် တိူဝ်ႉဝၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵူၼ်းၵေႃႉဢၼ်ထုၵ်ႇယိုဝ်း တီႈၼႂ်းလၢၼ်ႉ ၵႅတ်းၶူၼ်ႁူဝ်ၼၼ်ႉ ၸိုဝ်ႈၼၢင်းၵႅဝ်ႈ ယူႇပွၵ်ႉမႄႈၶၢဝ် ဝဵင်းတႃႈၶီႈလဵၵ်း။ ၸိုဝ်ႈၸဝ်ႈၶွင်လၢၼ်ႉၵႅတ်းၶူၼ်ႁူဝ် ၼၢင်းၼူၼ်းတိပ်ႉ။ ယၢမ်းလဵဝ် ၼၢင်းၵႅဝ်ႈၵေႃႉထုၵ်ႇယိုဝ်းၼၼ်ႉ လႆႈသူင်ႇထိုင်ႁူင်းယႃလူင် ဝဵင်းတႃႈၶီႈလဵၵ်းဝႆႉ။ ၼၢင်းၵႅဝ်ႈၼႆႉ ထုၵ်ႇၵူၼ်းၸၢႆးဢမ်ႇႁူႉၸၵ်းၸိုဝ်ႈ ဢဝ်ၵွင်ႈယိုဝ်း တိူဝ်ႉဝၢတ်ႇၸဵပ်းတီႈၵွၵ်းႁူဝ် တေလႆႈၽႃႇတတ်းလႄႈ မေႃယႃၶဝ်ပႂ်ႉပီႈၼွင်ႉမၼ်းၼၢင်း ထိုင်တီႈႁူင်းယႃယဝ်ႉ ၸင်ႇတေၽႃႇတတ်းပၼ်။ ယၢမ်းလဵဝ် ၽူႈမီးပုၼ်ႈၽွၼ်းပလိၵ်ႈၶဝ် တိုၵ်ႉသွၵ်ႈႁႃလမ်းတီႉၺွပ်းၵူၼ်းၸၢႆး ၵေႃႉဢဝ်ၵွင်ႈယိုဝ်းၼၢင်းယိင်းၼၼ်ႉယူႇ ဝႃႈၼႆ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း ဢွၵ်ႇၼႄ ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇမုၵ်ႉၸုမ်းၼၢင်းယိင်းၸိုင်ႈတႆး ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈသီႇပေႃႉၼႆၶႃႈ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ ပၢင်လူင် ဢွၵ်ႇၼႄဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ ၼင်ႇၵဝ်ႇၶႃႈ။ မုၵ်ႉၸုမ်းၼၢင်းယိင်းၸိုင်ႈတႆး SSWO ဝၢၼ်ႈႁႆး လႆႈဢွၼ်ႁူဝ်သေလႄႈ ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းၸိုင်ႈတႆးပွတ်းႁွင်ႇ ဢၼ်ပၢႆႈမႃးယူႇသဝ်း တီႈဢွင်ႈၵူၼ်းပၢႆႈၽေးသိုၵ်း ႁိမ်းဝဵင်းသီႇပေႃႉၼၼ်ႉၼႆၶႃႈ။ ၼႂ်းဝၼ်းထီႉ 11 လိူၼ်တီႇသႅမ်ႇပႃႇ ပီ 2016 ပူၼ်ႉမႃးၼႆႉ ယူႇတီႈမုၵ်ႉၸုမ်းၼၢင်းယိင်းၸိုင်ႈတႆး SSWO လႆႈဢွၼ်ႁူဝ်ၵူၼ်း 37 ၵေႃႉ ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈႁူမ်ႇယူႇသဝ်းဝႆႉ တီႈဝၢၼ်ႈၵွင်း မီးၽၢႆႇႁွင်ႇဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ဝၢၼ်ႈၸိူဝ်းဢၼ်လႆႈပၢႆႈမႃးယူႇတီႈ ဢွင်ႈပၢင်သဝ်းၵူၼ်းပၢႆႈၽေးၼၼ်ႉ ပဵၼ်ဝၢၼ်ႈၵုင်းမူင်ႈ၊ ဝၢၼ်ႈၵွင်းမူး၊ ဝၢၼ်ႈၵုင်းယွင်ႇ၊ ဝၢၼ်ႈမႂ်ႇ၊ ဝၢၼ်ႈမေႃႇ မိူင်းမေႃႇ ၼႂ်းၸႄႈဝဵင်းမၢၼ်ႈတူင်ႈ။ ႁူဝ်ၵူၼ်းတင်းမူတ်းမီး 122 ၵေႃႉ၊ လင်ႁိူၼ်းၵူၼ်းမီး 35 လင်ၼႆၶႃႈ။ ၼၢင်းၸၢမ်ၼေႃႇ ၼႂ်းမုၵ်ႉၸုမ်းၼၢင်းယိင်းၸိုင်ႈတႆး ဢၼ်ဢွၼ်ႁူဝ်ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈဝႃႈ ၶူဝ်းၶွင်ဢၼ်ႁဝ်းၶႃႈလႆႈၵႂႃႇၸွႆႈၼၼ်ႉတႄႉ ၵွပ်ႈပိူဝ်ႈၶၢဝ်းၵတ်းလႄႈ လႆႈၵႂႃႇပၼ် ၽႃႈမႆ ၼိုင်ႈၵေႃႉလႂ် ၼိုင်ႈမႆ၊ လိူဝ်သေၼၼ်ႉ ၸွႆႈထႅမ်ငိုၼ်း ၼိုင်ႈႁိူၼ်း 50,000 ပျႃး 50,000 ၵျၢပ်ႈ၊ လုၵ်ႈဢွၼ်ႇသမ်ႉ တွၼ်ႈပၼ်ငိုၼ်း ၼိုင်ႈၵေႃႉ 1,000။ သၢင်ႈငိုၼ်းႁူမ်ႈတင်းမူတ်း ဢၼ်လႆႈၵႂႃႇၸွႆႈထႅမ် မီးယူႇ 1,950,000 ၵျၢပ်ႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈပၢႆႈၽေးသိုၵ်းမႃးၼႆႉ လုင်းၸၢႆး ၵူၼ်းပၢႆႈၽေး ယူႇမိူင်းမေႃႇ လၢတ်ႈဝႃႈ ယွၼ်ႉပိူဝ်ႈသိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းလွႆ ယိုဝ်းၵၼ် တီႈႁိမ်းဝၢၼ်ႈႁဝ်း တီႈႁိမ်းႁွမ်းဝၢၼ်ႈ။ ပေႃးၶဝ်ယိုဝ်းၵၼ် ၽၢႆႇသိုၵ်းလွႆသမ်ႉ ပေႃးၶဝ်ႁၼ်ၵူၼ်းၸၢႆးၵေႃႈ တီႉၺွပ်း၊ ႁၼ်ၵူၼ်းယိင်းၵေႃႈ တီႉၺွပ်း၊ ပေႃးပိူၼ်ႈဢမ်ႇယူႇႁိူၼ်း ၶဝ်သမ်ႉဢဝ်လၢႆၶူဝ်းၶွင်ပိူၼ်ႈ။ လိူဝ်သေၼၼ်ႉ သမ်ႉႁၢင်ႈမၢၵ်ႇၸွမ်းဝၢၼ်ႈၸွမ်းသူၼ် ၸွမ်းသဵၼ်ႈတၢင်း ၸွမ်းၵိဝ်ႇဝၢၼ်ႈ ၸိူဝ်းဝူဝ်းၵႂၢႆးၵႂႃႇမႃးၼၼ်ႉၵေႃႈ ႁၢင်ႈမၢၵ်ႇ။ ပေႃးဝူဝ်းၵႂၢႆးဢမ်ႇၵႂႃႇၸွမ်းသဵၼ်ႈတၢင်း ဢၼ်ၶဝ်ႁၢင်ႈမၢၵ်ႇၼၼ်ႉ သမ်ႉၵႅတ်ႇလိုပ်ႈသႂ်ႇ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ပေႃးဝႃႈဝူဝ်းၵႂၢႆးႁဝ်းၵႂႃႇၽႃႇၺႃး သမ်ႉဝႃႈတေလႆႈသၢႆႈတႅၼ်းၶိုၼ်း၊ ပေႃးပဵၼ်ဝူဝ်း 2,000,000၊ ပေႃးပဵၼ်ၵႂၢႆး 2,500,000။ ႁဝ်းၶႃႈၵူၼ်းဝၢၼ်ႈတႄႉ လႆႈသုမ်းၶူဝ်းၶွင် တူဝ်မီးၸႂ်ၵႂႃႇၼမ်လၢႆယဝ်ႉသေတႃႉ ဢမ်ႇႁတ်းတၵ်ႉသဵင်ဝႃႈ ပဵၼ်ၶူဝ်းၵဝ်ႇၶူဝ်းမႂ်း ၵူဝ်လႆႈသၢႆႈတႅၼ်းၶိုၼ်း ဝႃႈၼႆ။ ၼႂ်းၶၢဝ်းယၢမ်းပဵၼ်ပၢင်တိုၵ်းၵႃႈၼႆႉ ၵမ်ႈၼမ်ၵူၼ်းမိူင်းလႆႈၺႃးၸၢၵ်ႈ တၢမ်ႇသိုၵ်းသိူဝ် လႆႈပၢႆႈယူႇတိၵ်းတိၵ်း၊ လႆႈထုၵ်ႇပူၼ်ႉပႅၼ်သုၼ်ႇလႆႈၵူၼ်း ဢဝ်တၢႆဢဝ်ႁၢႆလူၺ်ႈ ဢမ်ႇမီးတၢင်းၽိတ်းသင်၊ လႆႈထုၵ်ႇၸူၼ်ဢဝ်ၶူဝ်းၶွင်ငိုၼ်းၶမ်း ၵူႈၸိူဝ်ႉၵူႈလွင်ႈ။ ၼၢင်းၸိင်ႇ ၵူၼ်းပၢႆႈၽေးဢၼ်ယူႇ ဝၢၼ်ႈၵုင်းယွင်ႇ ၵေႃႉၼိုင်ႈလၢတ်ႈဝႃႈ မိူဝ်ႈၶႃႈမႃးၸွမ်းတၢင်း မႃးၽၢႆႇၺႃးသိုၵ်းလွႆ ဢဵၼ်ႁႅင်းတေမီးမွၵ်ႈၸမ် 100 ၸႂ်ႉႁႂ်ႈၶႃႈႁဝ်းလူင်းလူတ်ႉသေ ၸူၼ်ႁိမ်ဢဝ်ငိုၼ်းၼႂ်းထူင်ၵႂႃႇ 40,000 လႄႈ ၾူၼ်းၼိုင်ႈလုၵ်ႈ။ ၵူၺ်းၵႃႈဝႃႈ လွင်ႈၵၼ်ႉၸၼ်တႄႉ ဢမ်ႇမီးၼင်ႇၵဝ်ႇ ဝႃႈၼႆ။ လုင်းၸၢႆးလၢတ်ႈဝႃႈ ၵူၼ်းဝၢၼ်ႈၵုင်းယွင်ႇၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးသၢမ်ထွၼ်း ဢႃႇယုမီး 22 ပီ လုၵ်ႈၸၢႆးလုင်းထုၼ်းၵျေႃႇ ပႃႈၼၢင်းၽွင် မီးလုၵ်ႈလၢင်းသွင်ၵေႃႉ ထုၵ်ႇသိုၵ်း TNLA တီႉၺွပ်းၵႂႃႇ ဝၼ်းပၢႆႁၢင်ႈ ထုပ်ႉပေႃႉၸွမ်းတႃ ၸွမ်းၼႃႈ ၸွမ်းၶႅၼ် ၸိူဝ်းၼႆႉ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉ ပေႃးပဵၼ်လႆႈ ဢမ်ႇၶႂ်ႈႁႂ်ႈမီး ဢမ်ႇၶႂ်ႈႁႂ်ႈပဵၼ်။ မီးပၢင်တိုၵ်းၵၼ်မိူဝ်ႈလႂ်ၵေႃႈ ၵူၼ်းမိူင်းၵူၺ်း လႆႈၶၢမ်ႇတၢမ်ႇယွၼ်ႉမၼ်း။ မိူဝ်ႈလဵဝ်သမ်ႉပဵၼ်ၶၢဝ်းၵတ်း သမ်ႉလႆႈပၢႆႈ ဢမ်ႇလႆႈၶူဝ်းလဵင်းသင် ၵတ်းၵေႃႈၵတ်း မႃးယူႇလီၵေႃႈ ၸၢင်ႈတုမ်ႉတိူဝ်ႉ။ လိူဝ်သေၼၼ်ႉ ထိုင်ၶၢဝ်းဢဝ်ၶဝ်ႈဢဝ်ၼမ်ႉၵေႃႈ ဢမ်ႇၸၢင်ႈလႆႈဢဝ် လႆႈပွႆႇၽႃႈဝႆႉ တေမိူဝ်းဢဝ်ၵေႃႈဢမ်ႇႁတ်း။ ပုၼ်ႈတႃႇၶဝ်ၼႆႉ တႃႇတေပူၵ်းတင်ႈၸၢတ်ႈပၢၼ်မိူဝ်းၼႃႈၼၼ်ႉ ပဵၼ်လွင်ႈယၢပ်ႇတႄႉတႄႉ။ ၼၢင်းၸၢမ်ႇၼေႃႇ မုၵ်ႉၸုမ်းၼၢင်းယိင်းၸိုင်ႈတႆး ဢၼ်ဢွၼ်ႁူဝ်ၵႂႃႇၸွႆႈထႅမ်ၵူၼ်းပၢႆႈၽေး လၢတ်ႈၼႄၼင်ႇၼႆ။ တင်ႈတႄႇသိုၵ်းလူင်ပွင်ၸိုင်ႈမၢၼ်ႈ ပိုတ်ႇၼႃႈသိုၵ်း တိုၵ်းယိုဝ်းၸုမ်းၸၢဝ်းၶိူဝ်း မိူၼ်ၼင်ႇ ပလွင်ႈ ၶၢင် ၵူဝ်းၵၢင်ႉ ရၶႅင်ႇ ၸိူဝ်းၼႆႉ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း။ ၵူၼ်းမိူင်းလႆႈဢွၼ်ၵၼ်ပၢႆႈၶဝ်ႈမိူင်းၶႄႇ ႁိူၼ်းယေးလႆႈလူႉၵွႆ ၶဝ်ႈၼႃးၵူၼ်းမိူင်း ထုၵ်ႇၸုမ်းယိပ်းၵွင်ႈၵၢင်ႇ ဢဝ်ၾႆးၽဝ် ၸိူဝ်းၼႆႉ ဢမ်ႇမီးၽႂ်ဢဝ်ပုၼ်ႈၽွၼ်းသၢႆတႅၼ်းၶိုၼ်း။ ၸုမ်းသိုၵ်း TNLA ၼႆႉ ပဵၼ်ၸုမ်းဢၼ်ဢမ်ႇပႆႇလူင်းလၢႆးမိုဝ်း ၵိုတ်းယိုဝ်းတူဝ်ႈမိူင်း NCA လႄႈ ပဵၼ်ၸုမ်းဢၼ်ၶဝ်ႈပႃးၼႂ်း သီႇၸုမ်း ဢၼ်သၽႃးမိူင်းတႆး ႁွင်ႉႁဵတ်းပၢင်ၵုမ်ၶိုၵ်ႉၶၵ်ႉသေ တႅပ်းတတ်းမၵ်းမၼ်ႈ ၸုမ်းသိုၵ်းသီႇၸုမ်း ပဵၼ်ၸုမ်းၵေႃႇၵၢၼ်ႁၢႆႉ မိူဝ်ႈၼႂ်းဝၼ်းထီႉ 7 လိူၼ်တီႇသႅမ်ႇပႃႇ ပီ 2016 ပူၼ်ႉမႃးၼၼ်ႉၼႆၶႃႈ။ လႆႈႁူႉၸွမ်း ၼႂ်းၶၢဝ်ႇဝႅပ်ႉသၢႆႉ ပၢင်လူင် ဢွၵ်ႇၼႄ ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၸုမ်းၼိုင်ႈ ပုၼ်ႈတႃႇၶမ်ႈၼႆႉ တေမီးၼင်ႇၼႆသေ ပီႈၼွင်ႉၶဝ် ဢွၼ်ၵၼ်သိုပ်ႇမုင်ႈမွင်း ပႂ်ႉငိၼ်းထွမ်ႇမၼ်းထႅင်ႈ ၼႂ်းတွၼ်ႈၶၢဝ်ႇၸုမ်းသွင် ဢိၵ်ႇပႃး လၢႆးၵၢၼ်ပွႆႇသဵင်တႆး လွတ်ႈလႅဝ်းၶႃႈ။ ၵွၼ်ႇသေၵမ်းၼႆၶႃႈ ပေႃးဝႃႈထိုင်မႃးၼႂ်းၶၢဝ်းယၢမ်း 18 မူင်းပၢႆ 45 မိၼိတ်ႉၼႆႉၵေႃႈ တေလႆႈႁူပ်ႉထူပ်း ၼႂ်းတွၼ်ႈပိုၼ်ႉႁူႉပၢႆးႁၼ်ၼႆၶႃႈ။ ၼႆၵေႃႈ တေမႃးသိုပ်ႇယိုၼ်ႈထိုင်ပၼ်ပီႈၼွင်ႉၶဝ်ၵႂႃႇ လွင်ႈၽွၼ်းလီမၢၵ်ႇၽႃႇၼႆၶႃႈၼေႃႈ။ ၼႆၵေႃႈ ၶႃႈႁဝ်း ၸၢႆးၸွမ်ဝၼ်းလႄႈ တင်းၽူႈၸတ်းလၢႆးၵၢၼ်ႁဝ်းၶႃႈ ယိင်းၼူၼ်းၶမ်း တေမႃးႁူပ်ႉထူပ်း ပီႈၼွင်ႉၽူႈထွမ်ႇသဵင်ၶဝ်ၵႂႃႇၼႆၶႃႈ။